မတ်ႉထႄႇ ဢၶၢၼ်းလူင် 11။ ဝၢႆးသေ ၸဝ်ႈယေႇသု သင်ႇလၢတ်ႈတီႈတမၢၼ်ႇၸဝ်ႈ 12 ပႃးယဝ်ႉတူဝ်ႈလီငၢမ်းယဝ်ႉၼၼ်ႉ မၼ်းၸဝ်ႈဢွၵ်ႇၵႂႃႇ ႁႂ်ႈလႆႈသင်ႇသွၼ်ပၼ် ဢိၵ်ႇတင်း ႁႂ်ႈလႆႈႁေႃးတြႃးၸဝ်ႈ ၵႃႈတီႈဝဵင်းဢၼ်မီးႁိမ်းႁွမ်းၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ သြႃႇယေႃးႁၢၼ်ႇ မီးယူႇၵႃႈၼႂ်းထွင်ႇလႄႈ လႆႈငိၼ်းၶၢဝ်ႇလွင်ႈၸဝ်ႈၶရိၸ်ႈ ႁဵတ်းသၢင်ႈၸိူဝ်းၼၼ်ႉသေလႄႈ ပွႆႇၸႂ်ႉတပႄးမၼ်းတင်းလၢႆ ၵႂႃႇတွင်ႈထၢမ်တီႈၸဝ်ႈယေႇသုလႄႈဝႃႈ၊ ၸဝ်ႈႁဝ်း ပဵၼ်ၸဝ်ႈဢၼ်တၵ်းၸႂႃႉမႃးၼၼ်ႉၶႃႈႁိုဝ်း? ဢမ်ႇၼၼ်ၵေႃႈ ႁဝ်းၶႃႈတၵ်းလႆႈမုင်ႈမွင်း တၢင်ႇသူႇတၢင်ႇပႃးလူးၵွၼ်ႇၶႃႈႁိုဝ်း? ၶႅၼ်းတေႃႈမွၵ်ႇလၢတ်ႈပၼ်ႁဝ်းၶႃႈသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၶိုၼ်းၵႂႃႇမွၵ်ႇလၢတ်ႈပၼ်သြႃႇယေႃးႁၢၼ်ႇ ၵႃႈဢၼ်သူလႆႈငိၼ်းလႆႈႁၼ်မႃး တင်းသဵင်ႈတင်းလူင်ၼၼ်ႉတႃႉ။ ၵူၼ်းတႃမွတ်ႇတင်းလၢႆ ႁၼ်လႆႈမႃး၊ ၵူၼ်းၶႃႁၵ်းၶႃၶႄႉတင်းလၢႆ ပႆလႆႈမႃး၊ ၵူၼ်းပဵၼ်တုတ်ႈတင်းလၢႆ မူတ်းသႂ်မႃး၊ ၵူၼ်းႁူၼူၵ်ႇတင်းလၢႆ ငိၼ်းလႆႈမႃးယဝ်ႉ။ ၶဝ်ၸိူဝ်းဢၼ်တၢႆယဝ်ႉၸိူဝ်းၼၼ်ႉၵေႃႈ လႆႈလုၵ်ႉၶိုၼ်းလိပ်းမႃးဢေႃႈ။ ၵူၼ်းၽၢၼ်တင်းလၢႆၵေႃႈ လႆႈထွမ်ႇလႆႈငိၼ်းၶၢဝ်ႇတြႃး ဢၼ်သိူဝ်းပျေႃႇယဝ်ႉယဝ်ႉ။ ပိူဝ်ႈၼႆလႄႈ ၵေႃႉဢၼ်ဢမ်ႇထၢင်ႇထိုမ်ၵႃႈၼိူဝ်ၵဝ်ၼၼ်ႉ မီးမင်ႇၵလႃႇဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးလင်တပႄးသြႃႇယေႃးႁၢၼ်ႇၸိူဝ်းၼၼ်ႉ ဢွၵ်ႇၵႂႃႇသေယဝ်ႉ ၸဝ်ႈယေႇသု လၢတ်ႈလွင်ႈသြႃႇယေႃးႁၢၼ်ႇ တီႈၵူၼ်းဢၼ်ၸုဢၼ်တုမ်ၵၼ်ၸိူဝ်းၼၼ်ႉလႄႈဝႃႈ၊ လွင်ႈဢၼ်သူၵႂႃႇၸူးတီႈသြႃႇယေႃးႁၢၼ်ႇ ၵႃႈတီႈၼႂ်းထိူၼ်ႇလႅင်ႉၼၼ်ႉ သူၵႂႃႇတူၺ်းၵႃႈသင်၊ ၵႂႃႇတူၺ်းမႆႉဢေႃႈ ဢၼ်လူမ်းထူဝ်းလႄႈ ၵႂၢမ်းၵႂႃႇၵႂၢမ်းမႃးယူႇၼၼ်ႉႁိုဝ်း? သူဢွၵ်ႇၵႂႃႇႁႂ်ႈလႆႈတူၺ်းသင်၊ ႁႂ်ႈလႆႈတူၺ်းၵူၼ်းဢၼ် ၼုင်ႈၶူဝ်းလီၶူဝ်းငၢမ်းမဵဝ်းၼၼ်ႉႁိုဝ်း? ၵူၼ်းၸိူဝ်းဢၼ်ၼုင်ႈၶူဝ်းလီၶူဝ်းငၢမ်းၼၼ်ႉ ၸၢင်ႈယူႇၼႂ်းႁၢင်ႈၼႂ်းႁေႃၵူၺ်းဢေႃႈ။ ပေႃးဢမ်ႇၸႂ်ႈၸိူဝ်ႉၼင်ႇၼၼ်ၸိုင် သူဢၢင်ႈဢၢၼ်းၶႂ်ႈႁၼ်ဢီသင်၊ ပရေႃးၽႅတ်ႈႁိုဝ်း? ၸႂ်ႈတႄႉ၊ ၵဝ်ဝႃႈၸမ်ႉ၊ ၵေႃႉဢၼ်သူလႆႈႁၼ်ၼၼ်ႉ ယႂ်ႇမျၢတ်ႈၼႃႇသေ ပရေႃးၽႅတ်ႈလူးၵွၼ်ႇဢေႃႈ။ လွင်ႈမၼ်းၸမ်ႉ၊ သြႃႇယေႃးႁၢၼ်ႇၼႆႉ ပဵၼ်ၵေႃႉဢၼ်ၵျၢမ်းလိၵ်ႈတႅမ်ႈဝႆႉလွင်ႈမၼ်းလႄႈဝႃႈ၊ တူၺ်းလူး၊ ၵဝ်ပွႆႇၸႂ်ႉတမၢၼ်ႇၵဝ်ၵႂႃႇပႃႈၼႃႈမႂ်း ႁႂ်ႈမႄးသဵၼ်ႈတၢင်းဝႆႉပုၼ်ႈမႂ်းဢေႃႈ ဝႃႈၼင်ႇၼႆၼၼ်ႉယဝ်ႉ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ ၵူၼ်းဢၼ်ၵိူတ်ႇလဵင်ႉမႃးတီႈမႄႈယိင်းလႄႈ ယႂ်ႇမျၢတ်ႈၼႃႇသေသြႃႇယေႃးႁၢၼ်ႇ ဢၼ်ပၼ်မင်ႇၵလႃႇပတိၸမ်ႇၼႆႉ ဢမ်ႇပႆႇတွၼ်ႉမီးသေၵေႃႉသေၵူၼ်း။ ၼႂ်းဝႃႈၼၼ်သေၵေႃႈ ၵေႃႉဢၼ်လဵၵ်ႉသေပိူၼ်ႈၼႂ်းမိူင်းၵၢင်ႁၢဝ်ၸဝ်ႈၼၼ်ႉ သမ်ႉယင်းယႂ်ႇမျၢတ်ႈၼႃႇသေ သြႃႇယေႃးႁၢၼ်ႇလူးၵွၼ်ႇဢေႃႈ။ ၸႃႉၸဵမ်မိူဝ်ႈဢၼ် သြႃႇယေႃးႁၢၼ်ႇတႄႇၸႃႉႁေႃးတြႃးမႃး တေႃႇထိုင်ႁွတ်ႈဝၼ်းမိူဝ်ႈၼႆႉ မိူင်းၵၢင်ႁၢဝ်ၸဝ်ႈလႆႈၶၢမ်ႇတၢင်းဢၼ် ၶိမ်ႁူင်ႇဢဝ်ဢေႃႈ။ ၶဝ်ၸိူဝ်းဢၼ်ႁဵတ်းဢထမ်ႇမၼၼ်ႉ ၶတ်းၸႂ်ႁႂ်ႈလႆႈႁိမ်ႁူင်ႇဢဝ်ဢေႃႈ။ လွင်ႈမိူင်းၵၢင်ႁၢဝ်ၸဝ်ႈၼၼ်ႉၸိုင် ၵႃႈပဵၼ်ၵျၢမ်းဢၼႃႇၵတိ တင်းၵျၢမ်းပိင်းၺၢပ်ႈတြႃးတင်းလၢႆ ႁေႃးဝႆႉထႃႈတေႃႇထိုင် သြႃႇယေႃးႁၢၼ်ႇမႃးၼၼ်ႉဢေႃႈ။ သင်ဝႃႈသူယုမ်ႇၵႂၢမ်းၵဝ်ၼႆႉၸိုင် တေလႆႈယုမ်ႇၵႂၢမ်းဢၼ်ဝႃႈ သြႃႇယေႃးႁၢၼ်ႇ ပဵၼ်သြႃႇဢေးလိယႃႉ ဢၼ်တၵ်းပေႃႇမႃးၼၼ်ႉဢေႃႈ။ ပေႃးသူမီးႁူၸိုင် ထွမ်ႇငိၼ်းတႃႉ။ ၵဝ်တၵ်းလႆႈတႅၵ်ႈၼိူင်းၵၼ် တင်းၵူၼ်းၵၢပ်ႈၼႆႉၸိူင်ႉၼင်ႇႁိုဝ်။ ၶဝ်မိူၼ်လုၵ်ႈဢွၼ်ႇ ၸိူဝ်းဢၼ်ၼင်ႈယူႇႁိမ်းၵၢတ်ႇလႄႈ ၸုမ်းၼိုင်ႈႁွင်ႉပဝ်ႇတီႈၵေႃႉသႄႈၶဝ်လႄႈဝႃႈ၊ ႁဝ်းပဝ်ႇပီႇပဝ်ႇၼႄးသေၵေႃႈ သူဢမ်ႇၵႃႈဢမ်ႇဝႅၼ်၊ ႁဝ်းႁွင်ႉႁႆႈသေၵေႃႈ သူဢမ်ႇၶၢင်းဢမ်ႇၶီ ဝႃႈၼင်ႇၼႆၼၼ်ႉဢေႃႈ။ မိူဝ်ႈသြႃႇယေႃးႁၢၼ်ႇမႃးၵေႃႈ မၼ်းၵမ်သိၼ်ဢမ်ႇၵိၼ်ဢမ်ႇသူတ်ႉလႄႈယူႇၼၼ်ႉ ပိူၼ်ႈသမ်ႉဝႃႈ ၽိူဝ်ႉၽီၶဝ်ႈၵႃႈၼႂ်းမၼ်းလူင်ပေႇ ဝႃႈၼင်ႇၼႆဢေႃႈ။ မိူဝ်ႈလုၵ်ႈၵူၼ်းမႃးလႄႈၵိၼ်ၼၼ်ႉ ၶဝ်သမ်ႉဝႃႈ တူၺ်းလူး၊ ၵေႃႉၼႆႉပဵၼ်ၵူၼ်းၵိၼ်လူင်၊ ၵူၼ်းမဝ်းလဝ်ႈ၊ ၵူၼ်းဢၼ်ႁဵတ်းၵေႃႉႁဵတ်းသႄႈလူၺ်ႈၵၼ်တင်းၵူၼ်းဢၼ်ၵဵပ်းၶွၼ်ႇ ဢိၵ်ႇတင်းၵူၼ်းႁၢႆႉလူင်ပေႇ ဝႃႈၼင်ႇၼႆဢေႃႈ။ ၼႂ်းဝႃႈၼၼ်သေၵေႃႈ ပိင်ႇၺႃႇၽြႃးပဵၼ်ၸဝ်ႈ လႆႈႁူႉဢၼ်မၢၼ်ႇမႅၼ်ႈ လူၺ်ႈတၢင်းႁဵတ်းမၼ်းၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ပိူဝ်ႈဢၼ်ၵူၼ်းဝဵင်းၸိူဝ်းဢၼ်ၸဝ်ႈယေႇသုႁဵတ်းၼႄၶဝ် တၢၼ်းၶူဝ်းၼမ်ၼႃႇၼၼ်ႉ ယင်းဢမ်ႇၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်ၶဝ်ၼၼ်ႉယူႇၸိုင်၊ မၼ်းၸဝ်ႈၸီႉၼႄတၢင်ႇဢပျတ်ႈၶဝ်လႄႈဝႃႈ၊ ဝဵင်းၶေႃးရၸိၼ်ႇဢိူၺ်း၊ မႂ်းမီးဢမင်ႇၵလႃႇဢေႃႈ။ ဝဵင်းပႅတ်ႉၸေးတႃႉဢိူၺ်း၊ မႂ်းၵေႃႈမီးဢမင်ႇၵလႃႇဢေႃႈ။ တၢၼ်းၶူဝ်းမဵဝ်းဢၼ်လၢၵ်ႇလၢႆး ဢၼ်ၵဝ်လႆႈႁဵတ်းၼႄၼမ်ၼႃႇတီႈသူၼႆႉ သင်ၵဝ်လႆႈႁဵတ်းၼႄတီႈဝဵင်းတုရု တင်းတီႈဝဵင်းၸိတုၼ်ႇၸိုင်၊ ၵူၼ်းတင်းသွင်ဝဵင်းၼၼ်ႉ ၸၢင်ႈတေၶုၵ်းၸႂ်လႆႈမႆႈၸႂ်လႄႈ ၼုင်ႈၼင်ပေႃႈသေ ဢိင်ဢိူၵ်ႇယူႇၼႂ်းၽုၼ်ႇတဝ်ႈ ၸဵမ်မိူဝ်ႈဝၼ်းၵွၼ်ႇႁိုင်ၼႃႇၼၼ်ႉယဝ်ႉ။ ၵဝ်လၢတ်ႈတီႈသူၸမ်ႉ၊ ၼႂ်းဝၼ်းဢၼ်ၸီႇယၢင်ႇတြႃးၼၼ်ႉ ၵူၼ်းဝဵင်းတုရု တင်းၵူၼ်းဝဵင်းၸိတုၼ်ႇတင်းလၢႆ တၵ်းလႆႈၶၢမ်ႇဢဝ်ၵရုၼႃႇၸဝ်ႈၽြႃး ၼမ်ၼႃႇသေသူဢေႃႈ။ ဝဵင်းၵပိူဝ်ႇၼေႇဢုမ်ႇဢိူၺ်း၊ မႂ်းဢၢင်ႈၶႂ်ႈယုၵ်ႉတူဝ်ၸဝ်ႈၵဝ်ႇ သုင်ပဵင်းၽႃႉပဵင်းမွၵ်ႇဢေႃႈ။ ၵူၺ်းၵႃႈ မႂ်းတၵ်းလႆႈၶၢမ်ႇတၢင်းဢၼ် ၶျႃးတူၵ်းထိုင်မိူင်းငရၢႆးဢေႃႈ။ တၢၼ်းၶူဝ်းဢၼ်ၵဝ်လႆႈႁဵတ်းၼႄတီႈမႂ်းယဝ်ႉၸိူဝ်းၼၼ်ႉ သင်ၵဝ်လႆႈႁဵတ်းၼႄတီႈဝဵင်းသေႃးတုမ်ႇၸိုင်၊ ဝဵင်းၼၼ်ႉ တၵ်းတႄႇတင်ႈယူႇထိုင်ဝၼ်းမိူဝ်ႈၼႆႉဢေႃႈ။ ၵဝ်ဝႃႈၸမ်ႉ၊ ၸဝ်ႈၽြႃးတၵ်းၸိုင်ႈၶႅၼ်းဢဵတ်းလူ ၵူၼ်းဝဵင်းသေႃးတုမ်ႇၼႃႇသေသူ ၼႂ်းဝၼ်းဢၼ်ၸီႇယၢင်ႇတြႃးၼၼ်ႉ ဝႃႈၼင်ႇၼႆဢေႃႈ။ မိူဝ်ႈၶိင်ႇၼၼ်ႉ ၸဝ်ႈယေႇသုလၢတ်ႈလႄႈဝႃႈ၊ ဢူဝ်း ပေႃႈၸဝ်ႈ၊ ၸဝ်ႈၵၢင်ႁၢဝ်တၢင်းလိၼ်မိူင်းတီႈၶႃႈ။ ၵဝ်ၶႃႈယွင်ႈယေႃးတၢင်ႇၵျေးၸူး ၵွပ်ႈပိူဝ်ႈၸဝ်ႈႁဝ်းဢဝ်လွင်ႈတၢင်းဢၼ်သိူင်ႇဝႆႉလပ်ႉဝႆႉ တီႈၵူၼ်းႁူႉၵူၼ်းႁၼ် ဢိၵ်ႇတင်း ၵူၼ်းလၵ်းၵူၼ်းလႅမ်ၸိူဝ်းၼၼ်ႉ ၽုၺ်ႇၼႄပၼ်လုၵ်ႈဢွၼ်ႇလဵၵ်ႉလႆႈႁၼ်ၼၼ်ႉဢေႃႈ။ ပေႃႈၸဝ်ႈတီႈၶႃႈ၊ ပိူဝ်ႈဢၼ်ၸဝ်ႈႁဝ်းမီးဢလူဝ်ႇၸိူဝ်ႉၼင်ႇၼၼ်လႄႈ ၸႂ်ႈတီႈၶႃႈယဝ်ႉဢေႃႈ။ ၵႃႈမီးတင်းသဵင်ႈတင်းလူင်ၸိုင်၊ ပေႃႈၸဝ်ႈၵဝ်ၼၼ်ႉ ဢၢပ်ႈပၼ်တီႈၵဝ်ယဝ်ႉ။ လိူဝ်သေပေႃႈၸဝ်ႈၼၼ်ႉ ၽူႈလႂ်ဢမ်ႇႁူႉၸၵ်းလုၵ်ႈၸဝ်ႈ။ လိူဝ်သေလုၵ်ႈၸဝ်ႈ ဢိၵ်ႇတင်း ၵေႃႉဢၼ်လုၵ်ႈၸဝ်ႈၽုၺ်ႇဢွၵ်ႇၼႄပျႃးပၼ်ၼၼ်ႉ ၽူႈလႂ်ဢမ်ႇႁူႉၸၵ်းပေႃႈၸဝ်ႈ။ သူၸိူဝ်းဢၼ်ယၢၵ်ႇၸႂ်လႄႈ ႁၢပ်ႇၶူဝ်းၼၵ်းၼႃႇတင်းသဵင်ႈတင်းလူင်ၶဝ်ဢိူၺ်း၊ မႃးတီႈၵဝ်တႃႉ။ ၵဝ်တၵ်းႁႂ်ႈသူလႆႈလိုဝ်ႈသဝ်းလႄႈ ၵတ်းယဵၼ်ၸႂ်ဢေႃႈ။ ဢဝ်ၵၢၼ်းၵဝ်တၢင်ႇလႄႈ ႁၢပ်ႇတႃႉ။ သွၼ်ဢဝ်ၼႄးတီႈၵဝ်တႃႉ။ ပိူဝ်ႈဢၼ်ၵဝ်မီးၸႂ်ဢၼ်ၼိမ်သိမ်ႇၶျႃးတႅမ်ႇလႄႈ ၸႂ်ဝိၺိၺ်ႇသူတေလႆႈယဵၼ်ၸႂ်ၶျၢမ်းသႃႇဢေႃႈ။ လွင်ႈမၼ်းၸမ်ႉ၊ ၵၢၼ်းႁၢပ်ႇၵဝ်ၼႆႉ ႁၢပ်ႇငၢႆႈဢေႃႈ။ ၶူဝ်းၵဝ်ၼႆႉၵေႃႈ မဝ်ဢေႃႈ ဝႃႈၼင်ႇၼႆဢေႃႈ။